မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်း တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 13 လိူၼ်ဢေႇပရႄႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်းတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်းငၢဝ်းလၢႆး ၶိုတ်းတၼ်းၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူဢၢၼ်ႇၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း SNA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းႁူမ်ႈမၢၵ်ႇလင်။ မိူဝ်ႈဝၼ်းထီႉ 22 လိူၼ်ဢေႇပရႄႇ ပီ 2022 လိူၼ် 5 လွင်ႈ 7 ၶမ်ႈ ပီတႆး 2116 ၼီႈ ယၢမ်းၵၢင်ဝၼ်း မွၵ်ႈ 11 မူင်းၼၼ်ႉ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA လႄႈ ၸုမ်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ပဵၼ်ပၢင်တိုၵ်းၵၼ် တီႈမႄႈၼမ်ႉဢူးလူႉ ဢူးလူႉၶျွင်း ၸႄႈဝဵင်းႁူမ်ႈမၢၵ်ႇလင် တိူင်းၸႄႈၵႅင်းၼႆယဝ်ႉ။ ၽူႈမီးပုၼ်ႈၽွၼ်း တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ The Voice of Shan ၼီႈဝႃႈ ပၢင်တိုၵ်းၼႆႉ ပဵၼ်ၵႂႃႇတီႈမႄႈၼမ်ႉဢူးလူႉ ၽၢႆႇႁဝ်းလူင်း ၽၢႆႇၶဝ်သမ်ႉ ၶိုၼ်ႈၽႃႇၺႃးၵၼ်သေ လႆႈပဵၼ်ပၢင်တိုၵ်းၵၼ်။ ၼႂ်းပၢင်တိုၵ်းၼၼ်ႉ ၽၢႆႇႁဝ်းၶႃႈ မီးလွင်ႈတုမ်ႉတိူဝ်ႉယူႇ ၽၢႆႇၶဝ်တႄႉ ဢမ်ႇပႆႇလႆႈႁပ်ႉႁူႉၸွမ်းတႅတ်ႈတေႃး ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် တီႈမႄႈၼမ်ႉဢူးလူႉ ႁိမ်းဝၢၼ်ႈယေႇပေႃႇမီးၼၼ်ႉသေ သွင်ၽၢႆႇမီးလွင်ႈတူၵ်းသုမ်းယူႇမိူၼ်ၵၼ် ဝႃႈၼႆ။ ၽူႈမီးပုၼ်ႈၽွၼ်း SNA ယင်းသိုပ်ႇလၢတ်ႈၼႄထႅင်ႈဝႃႈ လွင်ႈလႆႈပဵၼ်ပၢင်တိုၵ်းတႄႉၵေႃႈ ယွၼ်ႉသိုၵ်းမၢၼ်ႈၶဝ် တေၵႂႃႇမႃးလႂ်ၵေႃႈ ဢမ်ႇမီးလွင်ႈပွင်ႇၶၢဝ်ႇလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ် ဝႃႈၼႆ။ ဝၢႆးသေပဵၼ်ပၢင်တိုၵ်းၵၼ် ၼႂ်းမႄႈၼမ်ႉဢူးလူႉယဝ်ႉ သိုၵ်းသွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ယူႇ ဝႃႈၼႆ။ မိူဝ်ႈဝၼ်းထီႉ 10 လိူၼ်ဢေႇပရႄႇ ပီ 2022 ၼၼ်ႉၵေႃႈ ၸုမ်းသိုၵ်းမၢၼ်ႈ လၵ်ႉငွႆးတိုၵ်းတပ်ႉပၢင်သဝ်း တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ၼႂ်းၸႄႈဝဵင်းၶမ်းတီး တိူင်းၸႄႈၵႅင်းယူႇမိူၼ်ၵၼ် ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ Tai Freedom ၶႃႈဢေႃႈ။